ပဵၼ် JPEG ၼႆႉပဵၼ် RAW။ ၸွင်ႇႁၼ်ၶိုဝ်းတီႈပိူင်ၵၼ် ဢီးတိတ်ႉၶႃႈၼႃႇ။ ဢၼ်ၼႆႉ ပႆႇလႆႈႁႅင်းၶႃႈၼႃႇ၊ ပႆႇလႆႈၶပ်ႉၶိုင်ႈႁႅင်းၶႃႈၼႃႇ ၸိူင်ႉၼၼ်ၼႆႉ။ Here we go. ဢူဝ်ႇၶေႇ မႂ်ႇသုင်ပီႈပီႈၼွင်ႉၼွင်ႉၶဝ် တင်းသဵင်ႈၶႃႈၼေႃႈ။ ၶႃႈႁဝ်း သုၵွၼ်ႇၶႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ တေမႃးလၢတ်ႈၼႄ ႁူဝ်ၶေႃႈဝႃႈ ၾၢႆႇ RAW လႄႈ JPEG ၼႆၶႃႈၼေႃႈ။ ၵဵဝ်ႇလူၺ်ႈ ၶႅပ်းႁၢင်ႈၼႆၶႃႈ။ ပေႃးဝႃႈပဵၼ်ၵူၼ်းထၢႆႇၶႅပ်းႁၢင်ႈၼႆ တေႁူႉၶႃႈၼေႃႈ။ ၸိူင်ႉၼႆ ၵေႃႈ ၵႃႈပေႃးပႆႇႁူႉၼႆ ႁဝ်းမႃးလဵပ်ႈႁဵၼ်းတူၺ်းၸွမ်းၵၼ်ၶႃႈ။ ဢေႃႈၶႃႈ ၾၢႆႇ RAW လႄႈ ၾၢႆႇ JPEG ၼႆႉ ပေႃးႁဝ်းထၢႆႇၶႅပ်းႁၢင်ႈမႃးၼႆ ၼႂ်းၵွင်ႈထၢႆႇၼၼ်ႉ ႁဝ်းလိူၵ်ႈလႆႈၶႃႈၼေႃႈ။ ၾၢႆႇ RAW လႄႈ ၾၢႆႇ JPEG ၼႆႉ ပဵၼ်ၸိူင်ႉႁိုဝ်ၼႆ ၶႃႈတေသပ်းလႅင်းၶၢဝ်ႈၶၢဝ်ႈၵွၼ်ႇၼေႃႈ။ ၾၢႆႇ RAW ၼႆႉ ပွင်ႇဝႃႈ ဢၼ်ထၢႆႇ ပေႃးဢဝ်ၵႂၢမ်းဢင်းၵိတ်ႉဝႃႈ တိုၵ်ႉလိပ်းလိပ်းၼၼ်ႉၼေႃႈ ထၢႆႇမႃးဢေႃႈ ၾၢႆႇလႆႈမႃးၵမ်းလဵဝ် ၵူၺ်းၵႃႈ ပႆႇသုၵ်းၼႆၶႃႈ။ ၾၢႆႇပႆႇပေႃးပဵၼ် ပႆႇပေႃးမီးသီ ပႆႇယင်း ပေႃးပဵၼ်ၶေႃႈၵႂၢမ်းၵေႃႈ တိုၵ်ႉလိပ်းယူႇ။ JPEG ၼႆႉ ၶႂ်ႈဝႃႈ ဢၼ်ပဵၼ်ၾၢႆႇဢၼ်သုၵ်းမၼ်း ဢေႃႈၶႃႈ။ ပေႃးပႆႇႁၼ်ၽၢပ်ႈလီၼႆ ႁဝ်းၵႂႃႇတူၺ်းတီႈၼႂ်းၵွင်ႈထၢႆႇဢိတ်းၶႃႈ။ ဢဝ်ၽၢပ်ႈၶိုၼ်ႈမႃးဢိတ်းၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၶႃႈၼႃႇ ပေႃးဝႃႈၵွင်ႈထၢႆႇၼႆႉ ႁဝ်းတေမီး ပေႃးပဵၼ် ၶႅၼ်ႇၼွၼ်ႇ ၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းတေလိူၵ်ႈၾၢႆႇ RAW ႁႃႉ ၾၢႆႇ JPEG ၼႆ တေၵႂႃႇတီႈ ပုမ်ႇဢၼ်ၼႆႉၶႃႈၼေႃႈ။ ဢဝ်ၼႃႈၵေႃႈ တေၵႂႃႇတီႈပုမ်ႇ ၶိဝ်း တူဝ်ၼႆႉၶႃႈၼေႃႈ။ ႁႂ်ႈလိူၵ်ႈမေႇၼိဝ်းၼႆႉ လိူၵ်ႈမႃးတီႈၼႆႈၼႃႇ။ တီႈၼႆႈၶႃႈၼေႃႈ။ တီႈၼႆႈၼႆႉ တေပဵၼ် တီႈလိူၵ်ႈ ဢၼ် image quality မၼ်းၶႃႈၼေႃႈ။ Image ပေႃးဝႃႈ တၢင်းၼိူဝ်ၼႆႉၶႃႈၼေႃႈ။ တီႈတၢင်းၼိူဝ်ၼႆႉ တေပဵၼ် RAW ၼႆၶႃႈၼေႃႈ။ တေပဵၼ် RAW။ RAW ၼႆႉသမ်ႉ တေမီးသၢမ်သၢႆႉၼႆႉ တေမီး medium တေမီး small တေမီး သၢႆႉၶႅပ်းႁၢင်ႈမၼ်းၼေႃႈ။ တေဝႃႈ သုင်သုတ်းၼႆႉ တေပဵၼ်တူဝ်ၼႆႉ။ တၢင်းတႂ်ႈၼႆႉ သင်ၸိူဝ်ႉဝႃႈ ႁဝ်းဢဝ်တၢင်းတႂ်ႈၸွမ်းၼႆ မၼ်းတေထၢႆႇပၼ် တဵၵ်း ပေႃးလႆႈၸိူင်ႉၼႆ ၶိုၼ်းတဵၵ်းတူဝ်ၼႆႉၶႃႈၼႃႇ။ မၼ်းတေလႆႈ RAW လႄႈ JPEG လႆႈတင်းသွင်ဢၼ်ၼႆၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႂ်ႈလႆႈ RAW မႃးလၢႆၵႃႈၼႆ တဵၵ်း ဢဝ် JPEG ၼႆ ဢဝ်ၼႆႉဢွၵ်ႇ။ ၶႂ်ႈလႆႈ JPEG မႃးလၢႆၵႃႈၼႆ ဢဝ် RAW ၼႆၵေႃႈ ၶိုၼ်းဢဝ်ၼႆႉဢွၵ်ႇ။ တေပဵၼ်ၸိူင်ႉၼႆၶႃႈၼႃႇ။ ၼႆႉ RAW မႃးလၢႆ။ သင်ၸိူဝ်ႉဝႃႈ ၶႂ်ႈလႆႈ တင်းသွင်ၼႆၵေႃႈ တဵၵ်းတီႈၼႆႈၼၼ်ႉၼႃႇ။ ဢေႃႈၶႃႈ လွင်ႈ RAW ၶႅပ်းႁၢင်ႈ RAW လႄႈ JPEG ၼႆႉ ပိူင်ႈၵၼ်ၸိူင်ႉႁိုဝ်ၼႆၶႃႈၼေႃႈ။ မိူဝ်ႈၼႆႉ ၶႃႈတေမႃးလၢတ်ႈၼႄဢၼ်ၼႆႉၶႃႈ။ သင်ၸိူဝ်ႉဝႃႈ ႁဝ်းထၢႆႇမႃးၼႆ လွင်ႈၶႅပ်းႁၢင်ႈ RAW လႄႈ JPEG ၶႃႈၼေႃႈ။ တူၺ်းၼႆၶႃႈၼႃႇ။ ဢၼ်ၼၼ်ႉၼႆႉ တေပဵၼ်ၶႅပ်းႁၢင်ႈ RAW ၶႃႈၼႃႇ။ ၶႅပ်းႁၢင်ႈလိပ်းလိပ်းၼၼ်ႉၼႃႇ ၶႅပ်းႁၢင်ႈ RAW။ ဢၼ်ၼႆႉတေပဵၼ် JPEG။ ဢၼ်ၼႆႉပဵၼ် JPEG ၼႆႉပဵၼ် RAW။ ၸွင်ႇႁၼ်ၶိုဝ်းတီႈပိူင်ႈၵၼ်ဢိတ်းၶႃႈၼႃႇ။ ဢၼ်ၼႆႉ ပႆႇလႆႈႁႅင်းၶႃႈၼႃႇ၊ ပႆႇလႆႈၶပ်ႉၶိုင်ႈႁႅင်းၶႃႈၼႃႇ။ ၸိူင်ႉၼႆၼႆႉ ပႆႇလႆႈႁႅင်းသေမဵဝ်း။ ဢေႃႈၶႃႈ ၵမ်းၵႆႉမႃး ႁဝ်းမႃးတႅင်ႇၶႅပ်းႁၢင်ႈၶႃႈၼေႃႈ။ ၼႂ်းလၢႆးလုၵ်ႈၼႆႉ ၸင်ႇၵႆႉ ၼႆႉတေပဵၼ်တွၼ်ႈၼႃႈၶႃႈၼႃႇ။ ပေႃးဝႃႈတႅင်ႇမၼ်းတေယၢဝ်းၶႃႈ။ ပိူင်လူင်တႄႉဝႃႈ ၶႃႈၶႂ်ႈမႃးလၢတ်ႈၼႄလွင်ႈ ၾၢႆႇ RAW လႄႈ JPEG သွင်ဢၼ်ၼႆႉၶႃႈ။ ႁဝ်းႁဵတ်းဝႆႉ ၽေႃႇဝႆႉတူဝ်ၼႆႉၶႃႈၼႃႇ။ လၢတ်ႈလႄႈလွင်ႈၾၢႆႇ RAW လႄႈ JPEG မႃးတူၺ်းၶေႃႈလီၶေႃႈသေၵၼ်ၶႃႈၼႃႇ။ ၶေႃႈဢၼ်ဢမ်ႇလီလႄႈ ဢၼ်လီလႄႈဢၼ်လီၼႃႇ။ ၾၢႆႇ RAW ၼႆႉၶႃႈၼႃႇ။ ၾၢႆႇ RAW ၼႆႉ သင်ၸိူဝ်ႉဝႃႈ ႁဝ်းထၢႆႇပဵၼ်ၾၢႆႇ RAW ၼႆႉ မႃးတူၺ်းလွင်ႈလီလႄႈလွင်ႈလီမၼ်း။ လွင်ႈလီၵဵဝ်ႇလူၺ်ႈၾၢႆႇ RAW ၼႆႉၶႃႈၼႃႇ။ ၾၢႆႇ RAW ၼႆႉ ႁဝ်းထၢႆႇဢၼ်လွင်ႈလီမၼ်းၼႃႇ ၾၢႆႇမၼ်းၶိုၼ်းမႄးၼႂ်း လၢႆးလုမ်းၵေႃႈလီ မႄးၼႂ်း ၽူဝ်ႇတူဝ်ႇသျွပ်ႉၵေႃႈလီ လႆႈသီမၼ်းၼႆႉ တိုၼ်းတေလႆႈလီလီၵမ်းၼႆႉၶႃႈၼႃႇ။ မိူၼ်ၸိူင်ႉႁဝ်းမႃးထၢႆႇၼႆႉ မၼ်းတေလႆႈလီ ယွၼ်ႉပိူဝ်ႈဝႃႈ ၾၢႆႇမၼ်းတေယႂ်ႇၶႃႈ။ ၾၢႆႇၼႆႉ ၼိုင်ႈၶႅပ်းႁၢင်ႈၵေႃႈၼႆႉ မီးၵႂႃႇပဵၼ် 20 ပၢႆၶႃႈၼႃႇ။ ပဵၼ် 20 ပၢႆၼႆၵေႃႈ ဝႆႉပလၢၼ်ႉၼႆႉ ႁဝ်းတေမႃးၶိုၼ်းၶဵင်ႇၶိုၼ်းသီၼႆႉ မၼ်းတေလႆႈလီၶႃႈၼေႃႈ။ ၾၢႆႇ RAW ၼႆႉ ၵူၺ်းၵႃႈ ၶေႃႈဢၼ်ပေႃးလီၼႃႇ ဢၼ်လႆႈၸႂ်ၼၼ်ႉၼႃႇ ဢမ်ႇလီၼၼ်ႉၼႃႇ ၵဵဝ်ႇလူၺ်ႈၾၢႆႇ RAW ၼႆႉ ၾၢႆႇမၼ်းယႂ်ႇပူၼ်ႉတီႈၼႃႇၶႃႈၼႃႇ။ သင်ၸိူဝ်ႉဝႃႈ ႁဝ်းမႃးသႂ်ႇၾူၼ်းၸိူင်ႉၼႆ တေဢမ်ႇပေႃးၶႅမ်ႉ ၸိူင်ႉၼႆၶႃႈၼႃႇ။ ၵမ်းၶႃႈ ၾၢႆႇမၼ်းယႂ်ႇပူၼ်ႉတီႈၼႃႇၶႃႈ။ ၾၢႆႇ RAW ၼႆႉ မၼ်းတေမီးမွၵ်ႈ 20 ပၢႆၵမ်းၶိုၼ်ႈၵမ်းလဵဝ်ၶႃႈၼႃႇ။ သင်ၸိူဝ်ႉဝႃႈ ဢဝ်ယႃႈ ဢဝ်ၼၼ်ႉၵေႃႈ ယဝ်ႉၵေႃႈ ထႅင်ႈဢၼ်ပေႃးလီ ထႅင်ႈဢၼ်ပေႃးထၢႆႇၾၢႆႇ RAW မႃးၼႆ တေဢဝ်မႃးၸႂ်ႉၵမ်းလဵဝ်ဢမ်ႇလႆႈၶႃႈၼႃႇ။ ၵေႃႈပွင်ႇဝႃႈ မၼ်းလိပ်းၼႃႇၶႃႈၼႃႇ၊ မၼ်းလိပ်းယူႇလႄႈ မၼ်းတေယႂ်ႇၼႃႇ သီမၼ်းတေၸၢင်ၶႃႈၼႃႇ၊ သီမၼ်းတေၸၢင်ဝႆႉ မိူၼ်မိူဝ်ႈၵႆႈၼၼ်ႉ ႁိုဝ်ၼႆၵႃႈၼၼ်ႉ။ တီႈၼႂ်းလၢႆးလုမ်းၼၼ်ႉၼႃႇ သီမၼ်းတေၸၢင်ၶႃႈ ပေႃးပဵၼ်ၾၢႆႇ RAW။ ပွင်ႇဝႃႈ ပေႃးႁဝ်းထၢႆႇၾၢႆႇ RAW ၼႆႉ မၼ်းတိုၵ်ႉပဵၼ်ၾၢႆႇလိပ်းလိပ်းဝႆႉ ႁဝ်းလူဝ်ႇဢဝ်မႃးမႄးထႅင်ႈ။ တီႈဢေႇသုၼ်းၵေႃႈ ၼႂ်းလၢႆးလုမ်းႁၢမ်းၼၼ်ႉၵေႃႈ ၽူဝ်ႇတူဝ်ႇသျွပ်ႉၼႆႉ ႁဝ်းလူဝ်ႇလႆႈၼမ်ၶိုၼ်ႈမႃးမႄးထႅင်ႈဢိတ်း မၼ်းတေၶႅမ်ႉမႃးၶႃႈ။ ၵူၺ်းၵႃႈ ၾၢႆႇမၼ်းယႂ်ႇဢေႃႈ ၾၢႆႇ RAW ၼႆႉၼႃႇ။ မႃးတူၺ်းၶႃႈ ပေႃးပဵၼ် JPEG ၼႆ ယူဝ်းယူဝ်းၶႃႈၼေႃႈ။ ၵမ်ႈၼမ်ၶဝ်ၸိူဝ်းၼႆႉ ထၢႆႇၵေႃႈထၢႆႇ JPEG ၵႂႃႇ။ JPEG ၼႆႉ ၾၢႆႇမၼ်းလဵၵ်ႉၶႃႈ ၼမ်ယႂ်ႇတႄႉတႄႉၵေႃႈ မီးမွၵ်ႈ 5 ထိုင် 6 မႅၵ်ႉၵႃႇပၢႆႉ ၶဝ်ၸိူဝ်းၼႆႉ ပဵၼ် MB ၼၼ်ႉၶႃႈၼႃႇ။ တေမီးမွၵ်ႈၵႃႈၼၼ်ႉၵူၺ်း။ သီမၼ်းၵေႃႈ တေလႆႈတီႈၼၼ်ႉၵမ်းလဵဝ်ၶႃႈၼႃႇ။ ဢီႈသင်ၼႃႇ သီမၼ်းၵေႃႈတေ ဢေႃႈ ပွင်ႇမေႃၸႂ်ဢၼ်ဝႃႈၼၼ်ႉၼႃႇ။ သီမၼ်းၵေႃႈတေလႆႈၵမ်းလဵဝ်။ ၵမ်းၼႆႉ ဢဝ်ၼႆႉဢဝ်ၶႃႈ။ ၼႆႉၵေႃႈ သီမၼ်းၵေႃႈတေၶႅမ်ႉၵမ်းလဵဝ် ၵူၺ်းၵႃႈ သီမၼ်းၶႅမ်ႉၵမ်းလဵဝ်ၼႆႉ သင်ၸိူဝ်ႉဝႃႈ ၶႂ်ႈမႃးတႅင်ႇထႅင်ႈၼႂ်း လၢႆႉလုမ်း လႄႈ ၽူဝ်ႇတူဝ်ႇသျွပ်ႉ လႆႈႁႃႉၼႆ လႆႈယူႇ။ ၼင်ႇႁိုဝ်တေလီလိူဝ်ၵဝ်ႇၼၼ်ႉ ၵူၺ်းၵႃႈ ၸွမ်းၼင်ႇဢိင်ၼိူဝ်ၵွင်ႈထၢႆႇၼၼ်ႉၼႃႇ မၼ်းတေပပ်ႉမႃးပၼ်ႁဝ်းလႄႈဝႃႈ သီမၼ်းလႆႈၵႃႈၼၼ်ႉၵႃႈၼႆႉၼႆႉ ပေႃးဝႃႈႁဝ်းၶႂ်ႈမႃးပပ်ႉထႅင်ႈၵေႃႈလႆႈယူႇၵေႃႈ ၵူၺ်းၵႃႈ မၼ်းၸႂ်ႉလႆႈၵမ်းလဵဝ်။ မိူၼ်ၸိူင်ႉဝႃႈ ႁဝ်းဢမ်ႇၶႂ်ႈတႅင်ႇထႅင်ႈႁဝ်းၼႆၵေႃႈ လႆႈၵမ်းလဵဝ်ၼႃႇ။ ဢၼ်ၼႆႉတေပဵၼ် JPEG ၵမ်ႈၼမ်ၶႃႈၼႃႇ။ ယဝ်ႉၵေႃႈ လွင်ႈဢၼ်ပေႃးလီတႄႉ မိူဝ်ႈႁဝ်း JPEG ၼႆႉၶႃႈၼႃႇ ၵမ်ႈၼမ် ပေႃးႁဝ်းမႃးတႅင်ႇၼႆႉ ပေႃးႁဝ်းမႃးၶိုၼ်ႈသီမၼ်းႁႅင်းၼႃႇ ၼႂ်းဝႆႉပလၢၼ်ႉၶဝ်ၸိူဝ်းၼႆႉၼႆႉ JPEG ၼႆႉ သီမၼ်းတေဝႃႈၼႆ သီမၼ်းတေဢမ်ႇပေႃးၶႅမ်ႉ တၢၼ်ႇထၢင်ႇႁၢင်ႈၸၼ် တၢၼ်ႇလႆႈ တၢၼ်ႇလေႃးၼႆႉၶႃႈၼႃႇ။ ဢဝ်မႃးသႂ်ႇ မႃးတႅင်ႇၼႂ်း လၢႆႉလုမ်းၵေႃႈလီ မႃးတႅင်ႇၼႂ်း ၽူဝ်ႇတူဝ်ႇသျွပ်ႉၵေႃႈလီ သီမၼ်းတေဢမ်ႇပေႃးလႆႈတၢၼ်ႇၼၼ်ႉ။ ၼႆႉပဵၼ်ၶေႃႈလီလႄႈၶေႃႈဢမ်ႇလီၶႃႈၼႃႇ။ မၼ်းတေမီးဝႆႉသွင်မဵဝ်းၶႃႈ။ တွင်းလႆႈငၢႆႈငၢႆႈၶႃႈၼႃႇ။ ၾၢႆႇရေႃးၼႆႉ မၼ်းတေပဵၼ်ၾၢႆႇယႂ်ႇ ၾၢႆႇလိပ်း ႁဝ်းလူဝ်ႇဢဝ်မႃးတႅင်ႇထႅင်ႈ။ ၾၢႆႇ JPEG ၼႆႉသမ်ႉ မၼ်းပဵၼ်ၾၢႆႇဢၼ်ၸႂ်ႉလႆႈၵမ်းလဵဝ်။ ႁဝ်းဢမ်ႇၶႂ်ႈတႅင်ႇႁႅင်းၼႆ ႁဝ်းထၢႆႇမႃး ႁဝ်းၼႆႉ ဢဝ်လူတ်ႇၶဝ်ႈၼႂ်းထူဝ်းရသပ်းၵေႃႈၶိုၼ်း ဢဝ်ၵႂႃႇလူင်းၶႅပ်းႁၢင်ႈၵမ်းၼႆႉ ပိူၼ်ႈၵမ်းလဵဝ် ၸိူင်ႉၼၼ်ၵေႃႈလႆႈ။ ၵူၺ်းၵႃႈ ဢိင်ၼိူဝ်ၵွင်ႈထၢႆႇမၼ်းၼႆႉ မၼ်းၵွင်ႈထၢႆႇမၢင်မဵဝ်းၵေႃႈ တေၶႅမ်ႉၵမ်းလဵဝ် မၢင်မဵဝ်းၵေႃႈ တေဢမ်ႇပေႃးၶႅမ်ႉၼႆ။ ၵူၺ်းၵႃႈ ပေႃးမိူၼ် သူဝ်ႇၼီႇ ၶႅၼ်ႇၼွၼ်ႇ ၼီႇၶွၼ်ႇ ၶဝ်ၸိူဝ်းၼႆႉ မၼ်းၵေႃႈတေမီး ဢေႇၵလၵ်ႉၼေႃႈ ၶဝ်တေဝႃႈၸိူင်ႉၼၼ် တေမီးမိူၼ်ၸိူင်ႉၼင်ႇ ႁင်းၽႂ်ႁင်းမၼ်းၶႃႈၼႃႇ။ ပေႃးမိူၼ်ၶႅၼ်ႇၼွၼ်ႇၼႆႉၵေႃႈ ထၢႆႇၵူၼ်းၼႆႉ တေႁၢင်ႈလီၶႃႈၼႃႇ တေသီမၼ်းတေၶၢဝ် ၼိူဝ်ႉတေၶၢဝ်။ ပေႃးပဵၼ်မိူၼ်ၼင်ႇ ၼီႇၶွၼ်ႇ ၶဝ်ၼႆႉသမ်ႉ ထၢႆႇသၽႃႇဝၼႆႉသမ်ႉ တေလႆႈလီၼၼ်ႉၶႃႈၼႃႇ။ ၸိူင်ႉၼႆၵေႃႈ ပေႃးပဵၼ်ၾၢႆႇ JPEG ၸိူင်ႉၼႆၵေႃႈ ဢဝ်မႃးတႅင်ႇထႅင်ႈၼၼ်ႉၼႆၵေႃႈ လႆႈမိူၼ်ၵၼ်။ ဢေႃႈၶႃႈ ၸိူင်ႉၼႆၶႃႈၼေႃႈ။ ပေႃးတေထၢမ်ဝႃႈ မိူဝ်ႈလႂ်ႁဝ်းထုၵ်ႇလီၸႂ်ႉၾၢႆႇရေႃး လႄႈ ၾၢႆႇ JPEG ၼႆလႃႇၼႆ ၾၢႆႇရေႃးၼႆႉ မိူၼ်ၸိူင်ႉမိူဝ်ႈႁဝ်းတေထၢႆႇ ၾၢႆႇၵူႈလွင်ႈလွင်ႈၶႃႈၼႃႇ ႁဝ်းထၢႆႇၶႅပ်းႁၢင်ႈၼႆႉ ဢိင်ၼိူဝ်ၾၢႆႇ ဢိင်ၼိူဝ်သႅင်ၼႆၼၼ်ႉၼေႃႈ ႁႂ်ႈမၼ်းပဵင်းပေႃး။ သင်ၸိူဝ်ႉဝႃႈမၼ်းပဵင်းပေႃးၼႆ ႁဝ်းထၢႆႇပဵၼ်ရေႃးဝႆႉၵေႃႈလီဢေႃႈ။ ႁဝ်းၸင်ႇၵွႆႈမႃးတႅင်ႇၼႂ်းၶွမ်းဢဝ် မိူၼ်ၸိူင်ႉဝႃႈ ၵမ်းၽႃႈပူတ်း ၵမ်းလႅတ်ႇဢွၵ်ႇ ဢၼ်ၸိူဝ်းၼႆႉ ထၢႆႇပဵၼ်ရေႃးဝႆႉ။ ပေႃးဝႃႈမီးၶၢဝ်းယၢမ်းတႅင်ႇထႅင်ႈတႄႉ ထၢႆႇပဵၼ်ရေႃးဝႆႉ ဢဝ်မႃးတႅင်ႇထႅင်ႈၵေႃႈၶႅမ်ႉ။ ၵေႃႈသင်ၸိူဝ်ႉဝႃႈႁဝ်းယူႇ မိူၼ်ၸိူင်ႉၼႂ်းသၽႃႇဝ ၾၢႆႇမၼ်းၵေႃႈလီ ပုင်ႇမၢၼ်ႇၸိူဝ်းၼႆႉ ထၢႆႇ JPEG မႃးၵေႃႈ ဢဝ်ၶိုၼ်းမႃးတႅင်ႇၵေႃႈ ၽိတ်းၵႃႈ တိုၼ်းလႆႈမိူၼ်ၵၼ်ၶႃႈၼေႃႈ။ ၶႃႈ ဢၼ်ၼႆႉၵေႃႈတေပဵၼ်ၾၢႆႇရေႃးလႄႈ JPEG ၼႆၶႃႈၼေႃႈ။ တီႈၼႆႈ ၶိုၼ်ႈၵႂႃႇတူၺ်းတီႈဢၼ်လၢႆႉလုမ်းၼၼ်ႉၶႃႈၼႃႇ။ တေပဵၼ်ဢၼ်ၼႆႉၶႃႈၼႃႇ။ ၶႃႈလႆႈထၢႆႇမႃးသွင်ဢၼ်ၵိုၵ်းၵၼ်ၶႃႈၼႃႇ။ ဢၼ်လႂ် ဢၼ်ၼႆႉပဵၼ်ၾၢႆႇရေႃးၶႃႈၼႃႇ။ သီမၼ်းပေႃးၶႅမ်ႉၶႃႈ ၸိူင်ႉၼႆ သီမၼ်းပႆႇလႆႈၶိုၼ်ႈယၢင်ႇဝႆႉ။ ၵေႃႈပေႃးပဵၼ် JPEG ၼႆၼႆႉ တီႈဢေႇသုတ်းၵေႃႈ မၼ်းႁဵတ်းႁႂ်ႈမၼ်းႁိူဝ်ႈပၼ်ဢိတ်း။ ပေႃးလူဝ်ႇမႃးတႅင်ႇၼႆ ပေႃးႁဝ်းမႃးႁဵတ်းၼႂ်းၶႅပ်းႁၢင်ႈၼႆႉထႅင်ႈၼႆ တီႈဢၼ် JPEG ၼႆႉ ပေႃးၸမ်လႆႈလႆႈၼႆ ၶႅပ်းႁၢင်ႈမၼ်းတေပေႃးၸႅင်ႈၶႃႈၼႃႇ။ မၼ်းတေမီး တေတႅၵ်ႇ မၼ်းတေၸမ်ႉ မၼ်းတေပေႃးၶႅမ်ႉၼၼ်ႉၼႃႇ။ ၶႅမ်ႉယူႇ ၵူၺ်းၵႃႈ ပႆႇတၢၼ်ႇဢၼ်ၾၢႆႇရေႃးၼႆႉ ၾၢႆႇရေႃးၼႆႉသမ်ႉ မၼ်းသီမၼ်း ၶႂ်ႈဝႃႈ ပဵၼ်ၸိူင်ႉၵေႃႈ မႃးၸိူင်ႉၼၼ်ၼႆ မၼ်းတႅင်ႇဝႃႈၼႆဢိတ်းၼႆ ၵူၺ်းၵႃႈ ႁဝ်းထၢင်ႇတႅင်ႇလႆႈပဵၼ်ၾၢႆႇရေႃး ယူႇတီႈၼႆႈ ပေႃးဝႃႈႁဝ်းတေႁဵၼ်းလၢႆႉလုမ်းတႄႉတႄႉၼႆ လၢႆႉလုမ်းၼႆ ၶႅပ်းႁၢင်ႈတႄႉတႄႉၼႆ ၵဵဝ်ႇလူၺ်ႈ ၾၢႆႇရေႃးလႄႈ JPEG ၼႆႉ ဢဝ်ၵႂႃႇလဵပ်ႈႁဵၼ်းၵၼ်တူၺ်းၶႃႈၼေႃႈ။ ၵေႃႈ မိူဝ်ႈၼႆႉၵေႃႈ ၶလိပ်ႉၼႆႉၵေႃႈ တေမီးၼင်ႇၼႆၶႃႈ။ ၵေႃႈ တွၼ်ႈၼႃႈၵေႃႈ ၸင်ႇၵွႆႈမႃးႁဵတ်းၼႄတူၺ်း ၾၢႆႇရေႃးလႄႈ JPEG ၼႆၶႃႈၼေႃႈ။ ဢေႃႈၶႃႈ ၵေႃႈမီးၼင်ႇၼႆၶႃႈၼေႃႈ။ ဝူၼ်ႉဝႃႈ ၶလိပ်ႉၼႆႉၵေႃႈ တေပဵၼ်တၢင်းႁူႉတၢင်းႁၼ် ဢိတ်းဢွၼ်ႇတွၼ်ႈၼိုင်ႈ တွၼ်ႈတႃႇၽူႈသူၼ်ၸႂ်ၶႅပ်းႁၢင်ႈၶဝ် လႄႈ ၵွင်ႈထၢႆႇၶဝ်ၼႆၶႃႈၼေႃႈ။ သင်ၸိူဝ်ႉဝႃႈ ၵျိူၵ်ႈဝီႇတီႇဢူဝ်ႇၼႆႉၼႆၵေႃႈ ၸွႆႈလၢႆႉလႄႈ တဵၵ်း သပ်ႉသၶရၢႆႉ ပၼ်ၽွင်ႈၶႃႈၼေႃႈ။ တွၼ်ႈတႃႇတေပဵၼ်ႁႅင်းၸႂ် ၵူၼ်းႁဵတ်းၶလိပ်ႉၵႂႃႇၼၼ်ႉၼႆၵေႃႈ ၵေႃႈၶႃႈ ၵေႃႈမီးၼင်ႇၼႆၶႃႈၼေႃႈ။ Stay out till morning and head out exploring. Make up for months that we've missed. 'Cause your lips are calling and my heart's recalling the way I could never resist. It's been so hard.